ၸွင်ႇဝႃႈၼႆၵေႃႈ ထွမ်ႇဢဝ်လီလီ ၼၼ်ႉၼေႃႈ ၶုၼ်ၽီပၢင်မႃး။ သိၵ်ႈၵျႃႇပၢင်လူင် ၼႂ်းၶူင်းၼႂ်းၸႂ် ပီႈမီးမဵတ်ႉတေႃႇၶမ်း ပီႈၼႃႇၵေႇ မၢၼ်ႈမိူင်းလူင်တေလႆႈ။ ယိင်းဢႃႈ ၼွင်ႉယိင်းဢိူၺ်း ပေႃးဝႃႈၶမ်းၼွင်ႉယိင်းဢႃႈ ပီႈႁဝ်းလၢတ်ႈၼႄ ၶေႃႈသူပ်းၼႄၵႂၢမ်း မိူဝ်ႈယၢမ်းတေႃႈလဵဝ်ၼႆႉ ၶုၼ်ၵမ်ႉၶိူဝ်း ပီႈဢိူၺ်းၼေႃႈ ပေႃးဝႃႈပဵင်းႁၵ်ႉၶဝ်ၵေႃႈၼႃႇ ယႃႇဢၼ်မိူဝ်ႈဝၼ်းၼႆႉ ယႃႇဢၼ်မိူဝ်ႈ သႃႇယႃႇၵမႃႇၶိူဝ်း ပီႈႁဝ်းၼႆႉ သႅင်ၼွင်ႉဢိူၺ်းၼေႃႈ ပေႃးဝႃႈမိူဝ်းသၢင်ႈသဝ်း တီႈႁိူၼ်းပီႈယေး လဵၵ်ႉဢေႇ ၼွင်ႉၼၢင်းသမ်ႉၵူဝ် ပိူၼ်ႈတၵ်ႉဝႃႈဢမ်ႇလူဝ်ႇ ၵူဝ်သိူဝ်းၶွၼ်ႇၶမ်း သေၼႆဝႃႈ သဝ်းလမ်ၼႆ ယူႇပီႈ ယူႇပီႈ။ ၼိၼ်ႉၼိၼ်ႉၼွင်ႉဢိူၺ်း ပိူၼ်ႈပေႃးဝႃႈယူႇၼႃႈႁိူၼ်းၵႆ ၽႆးလမ်ႁိူၼ်း ၸမ်ၽႆးလႅင်း ၵွၼ်ႇႁဝ်းပဵင်းၼႆႉ ဢႃႈ ပီႈမီးၵႆတီႈလႂ်။ ၸႂ်ၵမ်ႉၶိူဝ်း ပီႈပဵင်းႁၵ်ႉၶမ်း တေတဵမ်မိူဝ်ႈၵိၼ်မိူဝ်ႈၼွၼ်း ဝႆႉပၼ်ပုၼ်ႈၽွၼ်း ၵမ်ႉၶိူဝ်းလႃႈသႅင်ဢိူၺ်း ယိင်းပီႈဢၼ်ၼႆႉ မီးလွင်ႈတၢင်းယူႇ ပတ်ႉၸႂ်ၶေႃး တီႈၼႂ်းၸႂ်ၶေႃး။ ၼႄႇၼႄႇ ယူႇဢၼ်ႁၵ်ႉၵၼ် သမ်ႉဢမ်ႇလႆႈဢိူဝ်ႈပီႈ လွင်ႈမႆႈမၼ်း ပီႈယႃႇပူႇ မိူၼ်ယိူင်းမၼ်းၼႆႉ ဢူဝ်ႈ ပဵၼ်ၵိုၵ်းၸဝ်ႈသၢမ်လေႃး။ ၶျေႃးၼွင်ႉဢိူၺ်းၼေႃႈ ပေႃးဝႃႈၶမ်းမႃး ပီႈႁဝ်းလိူမ်ႈမႃးၵဝ်း လဵၵ်ႉလဝ်ႈ ဢိူဝ်ႈ သူဢိူဝ်ႈ ႁဝ်းၵွမ်ႉပေႃးလႆႈဢဝ်မိတ်ႈတႅင်း ယဝ်ႉသဝ်းသႂ်ႇ ၸႂ်ၵမ်ႉၶိုၼ်ႈ တၢႆပႅတ်ႈတင်းၵေႃႉၵူၼ်းလဵဝ်ၼႆဢိူဝ်ႈၼႃႇ ဢိူဝ်ႈၼႃႇ။ ၼႆႉၼႆႉ သၢမ်ၶိူဝ်းဢွၼ်ႇယိင်းၵေႃႈ ပဵၼ်ၼွင်ႉ ဢိူဝ်ႈ ပေႃးတီႈသူႇသဝၼ် ၵမ်ႉၶိူဝ်း ပီႈပဵင်းႁၵ်ႉသူတႄႉၼႃႇ ၼိုင်ႈၶိုပ်ႈၵေႃႈၼေႃႈ ပိမ်ႇၶႆႈဢွၵ်ႇ တဵမ်တွၵ်ႇသီႇၵႅင်ႇ ဝႆႉဝႃႈၵေႃႈၸၢႆး ၵမ်ႉၶိူဝ်းဢွၼ်ႇ ႁိူဝ်ႈၶႆႈလွႆး ယၢၼ်ၼေႃႈ။ ပၢၼ်ၸၢတ်ႈႁဝ်းၼႆႉ ယိင်းယၢၵ်ႈတူၺ်းလူႇ တဵမ်သိူဝ်ႈၶေႃး ပီႈႁဝ်းၼုင်ႈယဵၼ် ပုၵ်ႉၶဵၼ်မိူဝ်ႈလဵဝ်ၼႆႉ ၶမ်းဢိူဝ်ႈ တီႈဝႃႈမႃးသၢင်ႈသဝ်း တီႈၼႂ်းမဵဝ်းဝဵင်းၵဵင်းလၢႆးၼႆႉၵေႃႈ ၵူဝ်ပိူၼ်ႈတၵ်ႉသေၼႄ မွင်ၸႂ်ၽၢၼ်တိုၼ်း မွင်ၸႂ်ၽၢၼ်ငိုၼ်း။ တိုၼ်းၼႃႇဝႃႈ ႁဝ်းပီႈဢဵၼ်ဝႆႉသႂ်ႇဝႆႉၶေႃး ႁႂ်ႈပေႃးလႆႈမိူဝ်းႁၵ်ႉပႅင်း ဢႅင်ႇယၢင်ႇယူႇသေႇသေႇ မွၵ်ႇသမ်ႇပေႇၼေႃႈ ပေႃးပီႈသႂ်ႇပီႈၶေႃး တီႈမၼ်းယႃႇ ၸွမ်းၵမ်ႉၶိုၼ်ႈ မိူဝ်းသၢင်ႈမိူင်း ႁႂ်ႈမိူင်းၵၢၼ်ႁိုဝ်ၼေႃႈ ႁိုဝ်ၼေႃႈ။ ယွင်ႈဢိူဝ်ႈ ပီႈၸဝ်ႈၵူဝ်လႆႈပဵၼ်သေတႃႉ ၸွၼ်ႈႁၼ်လၢႆလၢႆ ၸွၼ်ႈဢၢႆလုမ်းလုမ်း ၸွၼ်ႈသုမ်းလၢင်းလၢင်း ၼွင်ႉတီႈယူႇပဵၼ်ၶမ်းၶၢင်းၵေႃႈ ၵေႃႈႁၵ်ႉပိူၼ်ႈပေႃးၸၢမ်တူၵ်းငႃး ၼဵင်ႈတူၵ်းတွင်ဢိူဝ်ႈသူ။ ပေႃးဝႃႈၸၢႆးၵမ်ႉၶိူဝ်းလႄႈ မႃးသၢင်ႈသဝ်းၵိုၵ်းၼွင်ႉမိူင်းၼႆႉ ပွင်ႇၼႃႈႁိူၼ်းၼႃႈယိလႄႈ ႁွမ်ပီႈၸီးတီႈၶမ်းဢိူဝ်ႈ ယူႇဝႃႈႁဝ်းပီႈမိူဝ်းပူၺ်ဢဝ်ပီႈၸေးဢွၼ်ႇ ၸၢမ်ၼွင်ႉၶိူဝ်းဝႆႉ။ ၸၢႆးယႃႇပီႈႁဝ်း တႄႇမၢင်ပွၵ်ႈမႃးၵေႃႈၶမ်းဢိူဝ်ႈ ႁဝ်းပီႈလွမ်ဝူၼ်ႉတူၺ်း ပႄႉမႃးႁၢမ်ႈပျေႃႇ သူႁဝ်းၼႆႉၵူၺ်း တေလႆႈမီးလွင်ႈတၢင်းသွၼ် တူၵ်းၼမ်ႉယမ်တႃ တူၵ်းၼမ်ႉယမ်တႃၼေႃႈ ၼွင်ႉ ၼွင်ႉၼေႃႈ။ သင်ဝႃႈမိူၼ်ၼင်ႇၼွင်ႉၵဝ်သဝ်းသေ ၼႂ်းဝဵင်းၼႆႉၼွင်ႉဢိူၺ်း ၼွင်ႉၵဝ်သမ်ႉၸိုင်ယၢမ်ႈၵိၼ်ၼိူဝ်ႉသႃႇပႃႇႁုင် ၼင်ႇတုင်ႁိင်းၵွင်း ပွင်လေႃးၶဝ်ႈသၢင်ႈႁွမ်ၼေႃႈ။ ၼႆႉၼႆႉ ႁဝ်းတေၵိၼ်ၶဝ်ႈမိူင်းမၢၼ်ႈ ၵပ်းမၢၵ်ႇႁိၼ်မၢၵ်ႇသၢႆးၼၼ်ႉ ၵူၼ်းၼွင်ႉၼၢင်းဢႃႇ ယွမ်ႁွမ်ႁၵ်ႉဢိူဝ်ႈၼေႃႈ ႁဝ်းပီႈထၢမ်သၽွၼ်း သူၺ်ပေႃးၸိုဝ်ႈ။ ၼႆႉၼႆႉ သူတေယၵ်ႉတူၺ်း ပုင်ႇဢွၼ်ႇၵေႃႈ ၵႅၼ်ႇသႂ်ႇငၢႆႈ ဢွၼ်ႇၵေႃႈ ၵႅၼ်ႇပေႃႇ မိူၼ်ၼင်ႇမွၵ်ႇၼေႃႇ မိူဝ်ႈလိူၼ်ၵဝ်ႈ ၽုတ်းၼႃႈ ပုင်ႇမႃးၵီႈၽူၺ် ဢွၼ်ႇၸွၼ်ၵၢင်မိုဝ်းတူၺ်း။ ဢူၺ်း ၼွင်ႉဢိူၺ်း ၼေႃႈ ႁဝ်းၵႂၢမ်းပေႃးလႆႈလွမ်ယၵ်ႉတူၺ်း မိူဝ်ႈၽွင်းၽိူင်မႅင်ယႃႉတႅင်ႇမႃးသုပ်ႇ သူမိူဝ်ႈလုပ်ႇၵိၼ်ၼမ်ႉၸဵမ်မၼ်း ပေႃးႁူင်တူၵ်းလိၼ် ၽၢႆႇဢွၼ်ႇတွၼ်ႈၸၢႆး ၵမ်းၶိူဝ်းတႄႉဢမ်ႇထၢင်ႇ တေလႆႈမိူဝ်းၵွမ်ႈႁွမ်မွႆးၼွၼ်းၵိၼ်ယူႇၼႆႉ။ ၸၢမ်ၶိူဝ်းၼႆႉ လွင်ႈတၢင်းႁၵ်ႉဢွၼ်ႇပီႈလႄႈ တုမ်ႉတွပ်ႇၶွပ်ႇၶိုၼ်းၶေႃႈၵႂၢမ်းဢၼ်ၼွင်ႉၼႆႉ တၢင်းဢၼ်မဵတ်ႉတႃႇဝႃႇယေႃးသၽေႃးၼွင်ႉ တေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ၼွင်ႉၶိုၼ်းလၢတ်ႈၼႄပီႈဢိတ်းၼိုင်ႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ ပီႈၸၢႆးၵမ်ႉၶိူဝ်း။ ပႂ်ႉထွမ်ႇယူႇ ပႂ်ႉထွမ်ႇယူႇ လၢတ်ႈလႄႈ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶူၵ်ႉ ၸႂ်ႁၢႆႉမေးႁႂ်ႈလီ ၸႂ်ၶီႈမေးႁႂ်ႈသိူဝ်း ၸႂ်ပိုင်ႈမႆႈမႆႈႁၵ်ႉ ၸႂ်ပိုင်ႈလၵ်ႉလၵ်ႉၵူၼ်ႈ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ ၸႂ်ပိူၼ်ႈယႃႇၸႂ်လၢႆ ၶွင်ၶၢႆယႃႇဢဝ်တွၼ်ႈပီႈၼွင်ႉ ၸႂ်ၵေႃႈဢဝ် မဝ်ၵေႃႈပႅတ်ႈ ၸႂ်ပိူၼ်ႈၸၢင်ႈႁၢမ်ႈပဝ်ႇ ၸႂ်တူဝ်ၵဝ်ႇၸင်ႇဝႆႈ ၸႂ်ပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈတင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၽိတ်ႈမွၵ်ႇလၢတ်ႈ လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပီႈပဵၼ်ပၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵၢင်ၶိုၼ်း သၢႆၼွၼ်း လပ်းၼွၼ်းၽႃႈ တူၵ်းၸႂ်တိုၼ်ႇ ၼႃႈမိူင်း တိုၵ်ႉတိုဝ်ႉလႅင်း ၶုၼ်ထီးလူး ၶုၼ်ထီးၽၢႆ မႃးသုၵ်ႈမႃးၼွၼ်း ၵႄႈမွၼ်းၼႃႈ ၸၢႆးပီႈႁၵ်ႉသိမ်းႁွင်ႈ ၵိၼ်မဝ်းၵႂႃႇ ၼႂ်းဢူၵ်းၸၢႆး မႂ်းၵႂႃႇယဝ်ႉ မႃးယဝ်ႉ မႃးၶူဝ်ၸႂ်ၸၢႆးၵႂႃႇယဝ်ႉ ၸၢႆးတူၵ်းၸႂ် ဢေႃႈ ၸၢႆးလႆႈတူၵ်းၸႂ် ၶိုၼ်းၼင်ႇၸၢႆး ထူပ်းၺႃးမႃးၼႂ်းၽႃႈ တၢင်းၸုမ်းမွၼ်း ပီႈၼွင်ႉႁၵ်ႉၵၼ်မႃး ၵၢဝ်ႇထိုင်လိူၼ် ၵၢဝ်ႇထိုင်လႃး ၸၢႆးဢမ်ႇပၼ်ပႃးတၢင်းလႂ် ႁၵ်ႉဢွၼ်ႇၸၢႆး ၸၢႆးပီႈႁၵ်ႉတၢမ်ၸႂ် ၵိၼ်မဝ်းၵႂႃႇ ၼင်ႇၵႃႈၸမ်မၼ်းၵႂႃႇယဝ်ႉ ၶွၵ်ႈယဝ်ႉ မႃးၶူဝ်ၸႂ်ၸၢႆးၵႂႃႇယဝ်ႉ ၸၢႆးတူၵ်းၸႂ် ဢေႃႈ ၸၢႆးလႆႈတူၵ်းၸႂ် ၼွၼ်းတူၵ်းၸႂ် တူၵ်းၸႂ်ၼွၼ်း ၵေႃႈမႅၼ်ႈၼင်ႇတီႈၼႂ်းၶၢင် ၸၢႆးတီႈၵွမ်ႈႁေႃပဝ်ႇၼၢင်း ႁႃ တေႃႇမိူင်းလႅင်းဢိူဝ်ႈ ၶၼ်ၶမ်းဢိူၺ်း။ ၵၢင်ၶိုၼ်း ပၢႆးၼွၼ်းလပ်းၼွၼ်းၽႃႈ ၶိုၼ်းပႂ်ႉၸိုင် ၼႃႈလႅင်း ၸိၵ်းၸိူဝ်းလႄႈ ၶုၼ်ၽီလူး ၶုၼ်ၽီၽၢႆ မႃးၸူၵ်ႈတူၵ်းမႃးၼွၼ်း ၵႄႈမွၼ်ႇၼၢင်း ၸၢႆးပီႈႁၵ်ႉသိမ်းႁွင်ႇ လိၼ်ၼႂ်းၵႂႃႇ ၼႂ်းၸၢႆးမိူဝ်ႈၵႂႃႇယဝ်ႉ မႃးယႃႇဢဝ် မၢၵ်ႇႁူဝ်ၸႂ်ၸၢႆးၵႂႃႇယဝ်ႉ ၸၢႆးတူၵ်းၸႂ် ဢေႃႈ ၸၢႆးၼႆႉတူၵ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉၼႆၵေႃႈ လႆႈထွမ်ႇၼမ်ႉၵႂၢမ်းတႆးပၢၼ်ၵဝ်ႇၶႃႈၼေႃႈ။ ယိင်းလႄႈၸၢႆး ၸၢႆးလႄႈယိင်း ႁွင်ႉမွၵ်ႇဝႃႈၵၼ် လွင်ႈမုၼ်တူၼ်ၸႂ်ပၼ်ၶႃႈ။ ၸၢႆးၵမ်ႇၶိူဝ်းလႄႈ ၼၢင်းၸၢမ်ႇၶိူဝ်း ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၵဵဝ်ႇလူၺ်ႈလွင်ႈၵႂၢမ်းပၢၼ်မႂ်ႇ ၵဵဝ်ႇလူၺ်ႈလွင်ႈတၢင်းႁၵ်ႉ ပၢၼ်ပဵၼ်ၵူၼ်း ယိင်းလႄႈၸၢႆး ၸၢႆးလႄႈယိင်းၶႃႈၼေႃႈ။ ၼမ်ႉၵႂၢမ်းၸၢႆးဢွင်ႇၶမ်း ၸၢႆးဢွင်ႇၶမ်းၼႆႉ ပဵၼ်ၸုပ်ႈသႅၼ်းလဵဝ်ၵၼ်ၼႃႇၶႃႈ။ တင်းၸၢႆးထီးသႅင်ဝႃႈ ၸၢႆးသၢႆမၢဝ်းဝႃႈ ၶုၼ်သႃႇဢွင်ႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ဢူဝ်း ပိုတ်ႇၽုၺ်ႇမိူဝ်ႈလႂ်ၵေႃႈ လွင်ႈတၢင်းႁၵ်ႉတၢင်းပႅင်း တၢင်းၼုမ်ႇတၢင်းထဝ်ႈၼေႃႈ ယိင်းလႄႈၸၢႆး ၸၢႆးလႄႈယိင်း လႆႈထွမ်ႇငိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇ သႃႇယႃႇသိူဝ်ႇၸႂ် ၶမ်ၼႂ် ၼင်ႇႁိုဝ်ႁဝ်းၶႃႈ တေလႆႈမူၼ်ႈလႆႈပျေႃႇ ၼင်ႇႁိုဝ်ႁဝ်းၶႃႈ တေလႆႈယူႇယၢၼ်ၵႆ ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ ၼႂ်းပၢၼ်ပဵၼ်ၵူၼ်းႁဝ်းၶႃႈ။ ၸိုဝ်ႈၵႂၢမ်းဝႃႈ လၵ်ႉတူၺ်းၸၢႆးလူး ပဵၼ်ၼင်ႇၼႆၶႃႈ။ ပၢၼ်ပဵၼ်ၵူၼ်း ၵၢၼ်ယႃႉမၢၵ်ႇႁူဝ်ၸႂ်တေႃႇၵၼ် ဢမ်ႇၸႂ်ႈလႆႈဝႃႈ ၵူၼ်းၸၢႆးယႃႉ ၼၢင်းယိင်းမဵဝ်းလဵဝ် ဢမ်ႇၸႂ်ႈ။ ၼၢင်းယိင်းမွင်ၵေႃႉ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇယၢၼ်ၵႆ ၵဵဝ်ႇလူၺ်ႈလွင်ႈသႃႇသၼႃႇၼႆၵေႃႈ ၵႆႉယႃႉၶႃႈ။ ပီႈၼွင်ႉႁဝ်းၶႃႈ ၼၢင်းယိင်းၵေႃႈ ယႃႉၸႂ်ၵူၼ်းၸၢႆး ပဵၼ်မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပႃႈၼႃႈႁၵ်ႉသူတႄႉဢိူဝ်ႈ ၵျိူၵ်ႈသူတႄႉဢိူဝ်ႈ ၵူၺ်းၼႃႇ ပႃႈလင်ပဵၼ်ထႅင်ႈမဵဝ်းၵေႃႈမီးၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼၢင်းယိင်းပၢၵ်ႇတၢင်းပၢၵ်ႇ ႁဵင်တၢင်းႁဵင် မၼ်းၵေႃႈဢမ်ႇၸႂ်ႈဝႃႈ တေပဵၼ်ၼင်ႇၼၼ်ၵူႈၵေႃႉ ဢမ်ႇၸႂ်ႈၶႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်ၽူႈပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼၢႆး ဢွၼ်ႇယိင်းဢွၼ်ႇၸၢႆး လုၵ်ႈလၢင်းလုၵ်ႈလၢၼ်ၼၼ်ႉ မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃးၵျၢင်ႉလီၵမ်လီ။ ပိူၼ်ႈၵေႃႈဢမ်ႇႁဵတ်းၶႃႈ ဢမ်ႇၵျိူၵ်ႈ၊ ပိူၼ်ႈၵေႃႈဝႃႈဢမ်ႇၵျိူၵ်ႈ။ ပိူၼ်ႈတေလိူၵ်ႈဢဝ်မႃးပဵၼ်ၽူဝ် ပိူၼ်ႈၵေႃႈတေဢဝ်တႄႉၶႃႈၼေႃႈ။ မၢၵ်ႇႁူဝ်ၸႂ်မီးႁူၺ်ႈလဵဝ် ဢဵၼ်ဢၢၼ်းတီႈတေႁၵ်ႉၵၼ် တေႃႇၸူဝ်ႈတေႃႇပၢၼ် ၼင်ႇႁိုဝ်တေမီးလုၵ်ႈမီးလၢၼ် ၼင်ႇႁိုဝ်ၼႃႈၵၢၼ်ၼႃႈႁိူၼ်းတေၶိုၼ်ႈယႂ်ႇတူဝ်ႈတွၼ်း ၼၼ်ႉၶႃႈယဝ်ႉ။ ၸိူဝ်းၸႃႉ မီးသႃႇသၼႃႇယူႇၸမ် ပီႈၼွင်ႉႁဝ်းၶႃႈ။ ၵႃႇယပိူၼ်ႈၶတ်းၸႂ်ႁႂ်ႈမူတ်းသႂ်လူႇ ၸႂ်ပိူၼ်ႈၶတ်းၸႂ်ႁႂ်ႈမၼ်းၸႅတ်ႈၸၢင်ႇလူႇ တၢင်းလႅင်းပၢင်ႇၶေႃႈ ဢေႃးဝႃႇတ ပုတ်ႉထၵေႃးတမ ၽြႃးလႄႈ တၢင်းၵျူဝ်းၸႃးၼၼ်ႉ ပိူၼ်ႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရမေႇရယ ပဵၼ်ၽွၼ်းလီၽွၼ်းၵျႃႉၼႆလႄႈ ပိူၼ်ႈၵေႃႈဢမ်ႇလႆႈဢဝ် တၼ်ႁႃ ၵိလေႇသႃႇ လေႃးၽ တေႃးသ ဢွၼ်ႁူဝ်ထူဝ်းတၢင်း ၼႂ်းၸၢတ်ႈပၢၼ်ၵူၼ်း ၵူမ်ႈၵွမ်ႈၼွမ်းဝႆႈၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼေႃႈ။ ယွၼ်းပဵၼ်တႆးၵေႃႉၵၼ် ၶဝ်ႈမႃးထႅင်ႈ ၼဵၵ်းတီႈဝႃႈ ၸွမ်းတိတ်းတၢမ်း တိတ်းတၢမ်းၼၼ်ႉထႅင်ႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၵူၼ်းယွၼ်းပဵၼ်တႆးၵေႃႉသေ မႃးၼမ်မွင်ဝၼ်း ၼႂ်းသိုၵ်းပိုၼ်းပိူၼ်ႈ ၼႂ်းပၵ်းပိူင်ပိူၼ်ႈ ပိူၼ်ႈႁႂ်ႈႁပ်ႉတႆးၵေႃႉလႆႈႁူဝ်ပၢၵ်ႇၼႄႇ ႁူဝ်ႁဵင်ၼႄႇ လုၵ်ႈဢွၼ်ႇၼဵၵ်းၵႂႃႇၼမ်ၼႃႇ မၼ်းႁဵတ်းႁႂ်ႈမွင်ၵေႃႉလႆႈလုတ်းဢွၵ်ႇၵႂႃႇပႅတ်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼဵၵ်းတိတ်းတၢမ်းထႅင်ႈ ပီႈၼွင်ႉႁဝ်းၶႃႈ မွင်ၵေႃႉလႆႈႁၢႆလၢႆၵႂႃႇ ၸႃႉၸိူဝ်းၼႆႉၼေႃႈ။ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ ဢမ်ႇၸႂ်လႆႈဝႆႉ ၼမ်ႉပႃႈၼွၵ်ႈ ၸႂ်ၵႃႈၼႂ်း ၸႂ်ၵႃႈၼႂ်း ၼမ်ႉပႃႈၼွၵ်ႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈသၢၼ်လိူၵ်ႈ ၶဝ်ႈပိူၵ်ႇယွႆႈၶႃႈ တူၺ်းႁၼ်တၢင်းပဵၼ်ယူႇ ပီႈၼွင်ႉတႆး ၼင်ႇႁိုဝ်တေလႆႈပဵၼ် ဢေႃးၸႃႇဢႃႇႁႃႇရ တၢင်းႁူ ဢေႃးၸႃႇဢႃႇႁႃႇရ တၢင်းတႃ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်တေလႆႈမူၼ်ႈပျေႃႇ သႃႇယႃႇသိူဝ်းၸႂ် ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတုၵ်ႉၶ တူဝ်တုၵ်ႉၶ ၸႂ်တုၵ်ႉၶ လႄႈ တီႈဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇ ဢပျတ်ႈ ႁဵတ်းၼႅတ်ႈႁႃမျၢတ်ႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵႂႃႇၼႃႈ ႁဝ်းၶႃႈၶတ်းၸႂ်ယူႇတႃႇသေႇဢေႃႈၼေႃႈ။ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ၼဵၵ်းတီႈတိတ်းတၢမ်းထႅင်ႈသေလႄႈ ယွၼ်ႉပဵၼ်တႆးၵေႃႉတႆးသေၵၼ်မႃး တီႈလႂ်မၼ်းတဵမ်ယဝ်ႉၼႆၵေႃႈ ႁဝ်းၵေႃႈၸွမ်းၼဵၵ်းတီႈဝႃႈတိတ်းတၢမ်းၼၼ်ႉၵေႃႈလႆႈၼေႃႈ။ ဢၼ်ၼႆႉ လုၵ်ႈဢွၼ်ႇပွင်လႅင်းမႃးပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ၶိုတ်းၵၢပ်ႈတၢၼ်ႇလႂ် မၼ်းၵေႃႈႁိူဝ်ႉ မၼ်းၵေႃႈဢမ်ႇယူႇလီလႆႈၼေႃႈ။ ဢၼ်ၼၼ်ႉပဵၼ်ထႅၵ်ႉၼူဝ်ႇလူဝ်ႇၸီႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းလႅင်းယူႇထုပ်ႉပႃးဢေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်းလႄႈသေလႄႈ ၸွမ်းတိတ်းတၢမ်း ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်လုၵ်ႈလၢင်းလုၵ်ႈလၢၼ် လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၶိူၵ်ႈ ဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 5 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဢမ်ႇလႆႈႁိူဝ်ႉပႅတ်ႈလၢႆ ပဵၼ်ၼင်ႇၼႆၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ လိူၼ် 10 ၼၼ်ႉ ပဵၼ်လိူၼ်ၵူပ်းဢေႃႈ ပီႈၼွင်ႉႁဝ်းၶႃႈ။ လိူၼ် 10 တေၵႂႃႇမူၼ်း ၶိုၼ်ႈမႂ်ႇ 15 ၶမ်ႈ ႁူပ်ႉထူပ်းထိုၵ်းၺႃး ဝၼ်းဢင်းၵႃး ဝၼ်းၵၢၼ်းတီႈ 17 တေပဵၼ်လိူၼ် 10 မူၼ်းတဵမ်ႁူၺ်ႈ။ လိူၼ် 10 ပီႈၼွင်ႉတႆးႁဝ်းၵေႃႈ ပိူၼ်ႈႁွင်ႉဝႃႈ တေမီးၵၢၼ်ဢၢပ်ႇမႄႈၼမ်ႉ မႄႈၼမ်ႉပီ ၵေႃႈပွင်ႇဝႃႈ ႁိူၼ်းႁဝ်းၼႆႉ တီႈယူႇတီႈၵိၼ်တီႈသဝ်းႁဝ်း ယူႇၸမ်ႁူၺ်ႈၼမ်ႉ ယူႇၸမ်တႃႈၼမ်ႉ ၸႃႉၸိူဝ်းၼႆႉ တီႈၼမ်ႉမၼ်းလႆၼၼ်ႉၼႃႇ ပီႈၼွင်ႉႁဝ်းၶႃႈ တီႈၼမ်ႉမူတ်းၼမ်ႉသႂ် တီႈႁဝ်းဢၢပ်ႇယူႇတႃႇသေႇ ပိူၼ်ႈၵေႃႈတေလႄႇၵၼ်ဢၢပ်ႇၺႃး ၼႂ်းလိူၼ် 10 မူၼ်း ၽွင်းယၢမ်းလိူၼ်တိုၵ်ႉထွင်ႇလူင်းယူႇၼႂ်းၵႄႈမႄႈၼမ်ႉ ပိူၼ်ႈတေဢၢပ်ႇၵၼ်ၼင်ႇၼၼ်။ ၵူၺ်းၼႃႇ မိူဝ်ႈလဵဝ် သင်ၸိူင်ႉၼင်ႇဝႃႈ ယူႇၼႂ်းဝဵင်း ယူႇႁိူၼ်းဢုတ်ႇႁိူၼ်းတႅၵ်ႈ ဢမ်ႇမီးၼမ်ႉၵႄႈၼမ်ႉႁွင်ႈ ဢမ်ႇမီးၼမ်ႉတႃႈ ႁဝ်းၶႃႈၵေႃႈ ဢဝ်ၼမ်ႉသႂ်ႇၼမ်ႉပုင်းၼမ်ႉၶွင်ႇ သႂ်ႇၼႂ်းၵွၵ်းငိုၼ်းၵွၵ်းၶမ်းသေလႄႈ ဢဝ်တမ်းဝႆႉတီႈၸၢၼ်းႁိူၼ်း ႁိမ်းၽၵ်းတူပႃႇတႅင်း ႁႂ်ႈလိူၼ်ထွင်ႇၺႃးသႂ်ႇ ၼမ်ႉမူတ်းၼမ်ႉသႂ်ၼၼ်ႉသေလႄႈ ပိူၼ်ႈၵေႃႈတေဢဝ်မႃးဢၢပ်ႇ ၺႃးဝၼ်းလိူၼ်မူၼ်း ပိူၼ်ႈႁွင်ႉဝႃႈ ႁဝ်းလႆႈဢၢပ်ႇၼမ်ႉ သႅင်လိူၼ်ၵၢင်ဝႃႇ လိူၼ်မူၼ်းၵၢင်ဝႃႇ လိူၼ် 10 မူၼ်းၵၢင်ဝႃႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ လိူၼ် 10 မူၼ်း ဢၼ်ၼႆႉ ပိူၼ်ႈဢၢပ်ႇတွင်းဢဝ် ၼင်ႇႁိုဝ်ၵႃႇယႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၵႃႇယ ဝၸီႇ မၼေႃးၵၢမ်ႇၶွင်ႁဝ်း ဢၢပ်ႇဝၼ်းတီႈ 17 ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးပွႆး ၶဝ်ႈသွမ်းသၢၼ် လွင်းၶဝ်ႈသွမ်းသၢၼ် ၸႃႉၸိူဝ်းၼႆႉၵေႃႈ တေမီးဝၼ်းတၼႃႇ ဝၼ်းဢင်းၵႃး ၵၼ်တေႃႇတေႃႇၶႃႈ။ ဝၼ်းဢင်းၵႃး ဝၼ်းၵၢၼ်းတီႈ 17 လိူၼ် 10 မူၼ်းၼၼ်ႉၶႃႈ လွင်ႈၸဝ်ႈသင်ႇၶႃႇရႁၢၼ်း သြႃႇသမႃး ၽူႈယႂ်ႇၵူၼ်းလူင် တေတုင်းသွမ်း ဢဝ်ၶဝ်ႈသွမ်းသၢၼ်ၸိူဝ်းၼႆႉ ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းၸႃႉႁူပ်ႉထူပ်း ၽေးၼမ်ႉၽေးၼႂ်း ၽေးၽိၼ်းၽေးၽႆး ၸႃႉၸိူဝ်းၼႆႉ တူၵ်းယၢပ်ႇတူၵ်းၵိၼ်းၼေႃႈ ၵႂႃႇဢမ်ႇလႆႈ ပႆဢမ်ႇလႆႈ ႁဵတ်းဢမ်ႇလႆႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ လိူၼ် 10 မူၼ်း။ ယဝ်ႉၵေႃႈ ပၢႆဢမ်ႇပေႃးၽိင်ႈထုင်း ၵဵဝ်ႇလူၺ်ႈၵၢၼ်သႃႇသၼႃႇ ၶွင်ၶိူဝ်းတႆးႁဝ်းၶႃႈ တီႈလႄႇၵၼ်သိုပ်ႇသၢၼ် တိုဝ်းၵမ်ၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၸဵမ်ၼုမ်ႇၸဵမ်ထဝ်ႈ ၸဵမ်ၸဝ်ႈၸဵမ်သင်ႇၶႃႇ ၸဵမ်တၵႃႇလႄႈ သြႃႇသမႃး ၼၼ်ႉၵေႃႈ ပိူၼ်ႈႁွင်ႉဝႃႈ တေလႆႈမီးပွႆးလၢဝ်ဝီးတဵင်ႇ ပွႆးသွမ်းတေႃႇလူင် တေလႆႈမီးၶိုၼ်ႈ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 17 လိူၼ် 10 မူၼ်းၼႆႉၶႃႈယဝ်ႉ။ လွင်ႈပွႆးလၢဝ်ဝီးတဵင်ႇ သွမ်းတေႃႇလၢဝ်ဝီးတဵင်ႇ ၵေႃႈပွင်ႇဝႃႈ ၵူၼ်းၵူႈၵေႃႉၵေႃႉ ၼႂ်းဝၢၼ်ႈ ၼႂ်းၼိူဝ်ၵၢၼ်ႇၼိူဝ်ၵျွင်းၵေႃႈယဝ်ႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ၸဵမ်လုၵ်ႈဢွၼ်ႇ လုၵ်ႈလဵၵ်ႉလုၵ်ႈလႅင် ၸဵမ်မၢဝ်ႇၸဵမ်သၢဝ် ၸဵမ်ၼုမ်ႇၸဵမ်ထဝ်ႈ ၸႃႉၸိူဝ်းၼႆႉ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၵူၼ်းၼႂ်းဝၢၼ်ႈတင်းဝၢၼ်ႈ တေလႆႈၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸိူဝ်းၸႃႉပိူၼ်ႈၽုၵ်ႇပိူၼ်ႈသွမ်ႈ ဢၼ်ၼႆႉပဵၼ်ၸဝ်ႈတႅင်လၢႆး ဢၼ်ၼႆႉပဵၼ်ၸဝ်ႈၶွင်မၼ်း တီႈၸိူဝ်းၸႃႉမီးႁူဝ်မီးႁၢၵ်ႈ မီးလမ်းမီးတူၼ်ႈ မီးၵိင်ႇမီးၵၢၼ် မီးယွတ်ႈမီးဝႂ် မီးလုၵ်ႈမီးႁူၺ်ႇ ပိူၼ်ႈၵေႃႈတေဢဝ်မႃး ႁူမ်ႈႁွမ်းပွင်ၵၼ် ပဵၼ်ၸဝ်ႈတႃႇၼ ၵေႃႉဢိတ်းၵေႃႉဢွၼ်ႇ ဢဝ်မႃးၸူႉတုမ်ပွင်လေႃးၵၼ် တီႈၵၢၼ်တီႈၵျွင်း ၽွင်းယၢမ်းၸမ်တေထိုင်လိူၼ် 10 မူၼ်း ၵမ်ႈၼမ်ၼမ် ပိူၼ်ႈၵေႃႈတေၸူႉတုမ်ၵၼ်ၼေႃႈ။ ၼႂ်းဝၼ်းလိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼႃႇ ဢဝ်မႃးႁူမ်ႈႁွမ်းပွင်ၵၼ်ယဝ်ႉၼႆၵေႃႈ ၸိူဝ်းၸႃႉမၢၵ်ႇမႆႉမွင်မဵဝ်း တၢၼ်ႇသုၵ်ႈ တၢၼ်ႇသီ တၢၼ်ႇလၢင်ႉၼႄႇ တၢၼ်ႇလီၶႅၵ်ႇပဵၼ်ႁၢင်ႈ သတ်းတိရိတ်ႉသၢၼ်ႇၼႄႇ ဢဝ်မၢၵ်ႇမႆႉမႃးၶႅၵ်ႇပဵၼ်ႁၢင်ႈၽၢင် တီႈမၼ်းပၼ်တၢင်းႁၢင်ႈလီ လွင်ႈဢေႃးၸႃႇဢႃႇႁႃႇရ တႃႇတီႈတေလူႇၵၢပ်ႈဢၢပ်ႇ ၼႂ်းလိူၼ် 10 မူၼ်း ဢၼ်ၼႆႉၶႃႈယဝ်ႉ။ ၼႆႉပိူၼ်ႈႁွင်ႉဝႃႈ တၢင်းၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ၵၼ် ၵႂႃႇမႃးႁႃၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ၼင်ႇႁိုဝ် တၵႃႇ ပုတ်ႉထပရိသၢတ်ႈ တေဢမ်ႇလႆႈတႅၵ်ႇယၢႆႈတေႃႇၵၼ် ပဵၼ်ၽိင်ႈထုင်းတၢင်းႁၢင်ႈလီလႄႈ ၸိူဝ်ႉၸႃႉလႆႈပဵၼ်ၸဝ်ႈတႃႇၼ ၸိူဝ်ႉၸႃႉလႆႈမႃးႁူမ်ႈႁွမ်းပွင်ၼႂ်းပၢင်ပွႆး တီႈပဵၼ်သြႃႇသမႃး တီႈတေၵၢဝ်ႇ တီႈတေသူးတွင်းတိူင်ႇ တေႃႇလၢဝ်တင်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉၼိုင်ႈဝူင်ႈ ၼႂ်းၼိုင်ႈဝၼ်းၼၼ်ႉ ပဵၼ်ၸိုဝ်ႈလၢဝ်တင်းသဵင်ႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ။ ဢမ်ႇဝႃႈပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်ပေႃႈပဵၼ်မႄႈ လုၵ်ႈလၢင်းလုၵ်ႈလၢၼ် ယႃႇပေလိုမ်းၶႃႈ။ ၵၢၼ်ၵျွင်းလႂ်ပိူၼ်ႈမီးပွႆးလၢဝ်ဝီႇတဵင်ႇ ႁႂ်ႈၵႂႃႇႁူမ်ႈႁွမ်းပွင် သူးတွင်းတိူင်ႇၼႂ်းဝၼ်းၼၼ်ႉ ပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽူႈလႂ်ၽူႈၼၼ်ႉ တီႈလႆႈၵႂႃႇႁူမ်ႈႁွမ်းပွင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼိုင်ႈပီမီးၼိုင်ႈပွၵ်ႈ တီႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေမႃးၸူႉတုမ်ပွင် ပွင်လေႃးၵၼ်သေလႄႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး တေလႆႈယွၼ်းသူးတွင်းတိူင်ႇၵၼ်ၶႃႈ။ ပၢႆပေႃးၸိူဝ်ႉၸၢတ်ႈ တီႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းဝၼ်းလိူၼ် 10 မူၼ်းၼႆႉ ႁဝ်းတေလႆႈၵၢဝ်ႇထိုင်လိူၼ်တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ်လႄႈ သူးတွင်းတိူင်ႇဢဝ် သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ႁႂ်ႈႁဝ်းလႆႈၵူဝ်းၵႂၢႆႇတႆႈ ပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇၸႂ်ႈလႆႈဝႃႈ ႁဝ်းတေယူႇမိူဝ်ႈၽုၵ်ႈမိူဝ်ႈႁိုဝ်းၵူၺ်းလူး။ မွင်ၵေႃႉ ဢႃႇယုဢသၢၵ်ႈ တိုၵ်ႉလႆႈ 10 ပၢႆ 20 ပၢႆ 30 ပၢႆ ဢိတ်းဢိတ်း 40 ပၢႆဢွၼ်ႇဢွၼ်ႇ။ ႁဝ်းတႃႇတေယူႇၵႂႃႇထႅင်ႈ 10 ပီ 20 ပီ 40 ပီ 50 ပီ ၵႂႃႇမိူဝ်းၼႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ။ ႁဝ်းတၢၼ်ႇလီတၢႆသဵင်ႈၵၢမ်ႇသုတ်းမုၼ်း ဢမ်ႇပႆႇထိုင်ၽွင်းယၢမ်းတၢႆ ယႃႇပေလႆႈတၢႆ၊ ဢမ်ႇထိုင်ၽွင်းယၢမ်းၶၢၼ်ၸႂ် ယႃႇပေလႆႈၶၢၼ်ၸႂ်။ တႃႇတီႈတေမီးယေႃးၵႃႇတၢင်းပဵၼ်ၽေးၶဵၼ်ၼၼ်ႉ တေလႆႈတေမႃးႁဵတ်းၽေးၶဵၼ် တေမႃးယႃႉတဝ်ႈၵဝ်း ပႅတ်ႉလႅၼ်ၵိၼ်ႁဝ်းလဵၼ်ႈ ၸႃႉၸိူဝ်းၼႆႉ မၼ်းတေလႆႈယူႇယၢၼ်ၵႆၶႃႈ။ ပေႃးႁဝ်းၶႃႈၼပ်ႉယမ်ၵူဝ်းၵႂၢႆႇယူႇ ၸႃႉၸိူဝ်းၼႆႉ ႁဝ်းတေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢလၢင်းၵုသူဝ်ႇၽွၼ်းလီႁဝ်းထိုင်လႆႈ ႁဵတ်းႁၢင်ႈသၢင်ႈပွင် ထိုင်လႆႈမီးလိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း ထိုင်လႆႈမီးလိူၼ်လွင်ႈ ၵေႃႈတေလႆႈမီးလိူၼ်လပ်း လိူၼ် 10 မူၼ်း ယႃႇပေလႆႈၶၢတ်ႇလႆႈၵျႃႉ။ ပီႈၼွင်ႉႁဝ်းၶႃႈ သူးတွင်းတိူင်ႇၵၼ်ၶႃႈ။ ၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ဢၵျူဝ်းၼမ်တွၼ်းၽွၼ်းလီ ႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉ ၽူဝ်ၶီႈၸႂ်လမ်ၸႂ်ပွတ်း ၸႂ်မိူၵ်ႈၸႂ်ၵျၢမ်း ထၢမ်ပၢတ်ႇထၢမ်ထိူဝ် ထၢမ်တိုၵ်းထၢမ်ယိုဝ်းယူႇတႃႇသေႇ ၸႃႉၸိူဝ်းၼႆႉ ဢမ်ႇမီးတၢင်းႁတ်းႁၢၼ်ဝႃႈ ၸႃႉၸိူဝ်းၼႆႉ မေးႁဝ်းဝႃႈ ၸႃႉၸိူဝ်းၼႆႉ ပဵၼ်ၵူၼ်းၶီႈယၢၼ်ႈၶီႈၵူဝ်ဝႃႈ ၸႃႉၸိူဝ်းၼႆႉ တေႁဵတ်းတေလၢတ်ႈ တေၵႂႃႇတေပႆ လွင်ႈႁႅင်းၵေႃႈ ၵိုင်ႉၵၢင်ႉ ၵလိူတ်ႈၵလၢတ်ႈလႃႈလီ ႁဵတ်းၵႂႃႇႁဵတ်းၵႂႃႇယဝ်ႉ လႆႈလူႉလႆႈသုမ်း တမ်ႈပႆႇပွင်ႇ လႆႈလူႉလႆႈသုမ်းယဝ်ႉ ၸင်ႇၵွႆႈပွင်ႇၸႅင်ႈလႅင်းလီ ၵေႃႈမီးလူး။ ၸႃႉၸိူဝ်းၼႆႉ ပေႃးႁဝ်းလႆႈၵူဝ်းၵႂၢႆႇ ၼႂ်းလိူၼ်မူၼ်းၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးသိၼ်ၶႃႈ၊ တေႁဵတ်းႁႂ်ႈႁဝ်းမီးသမႃႇထိ၊ တေႁဵတ်းႁႂ်ႈႁဝ်းမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ၊ တေႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈယဝ်ႉ၊ တေၵႂႃႇတေပႆတေယၢင်ႈ တေၵိၼ်တေၼွၼ်းၵေႃႈယဝ်ႉ မၼ်းတေႁဵတ်းႁႂ်ႈႁဝ်းၼႆႉ ဢမ်ႇၵိုင်ႉၵၢင်ႉလႃႈလီႁဵတ်း ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈဢထၢင်ႇယႂ်ႇတေႃႇၽႂ်၊ တေႁဵတ်းသင်ၵေႃႈ ဢေႃႈ ဢၼ်ၼၼ်ႉပုၼ်ႈပိူၼ်ႈလူးၼႆႉ၊ ဢေႃႈ ဢၼ်ၼႆႉပုၼ်ႈႁဝ်းလူးၼႆႉ ၼၼ်ႉၶႃႈယဝ်ႉ။ လိူၼ်မူၼ်းမႃး ပိူၼ်ႈထိုင်လႄႇၵၼ် ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ၸိူဝ်းၸႃႉလူဝ်ႇတၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပိူၼ်ႈၵေႃႈတႆႈၵၼ် ၼႂ်းဝၼ်းလိူၼ်မူၼ်း။ ၼင်ႇႁိုဝ် မၼေႃးၵၢမ်ႇၸႂ်ပိူၼ်ႈၼႆႉ မၼ်းတေမူတ်းတေသႂ်သေလႄႈ ၵမ်းၼၼ်ႉၵေႃႈ ပေႃးမၼေႃးၵၢမ်ႇၸႂ်မူတ်းသႂ်ယဝ်ႉ တၢင်းႁဵတ်းၵေႃႈမူတ်းသႂ် တၢင်းလၢတ်ႈၵေႃႈမူတ်းသႂ်ၶႃႈ၊ တၢင်းဝူၼ်ႉႁဵတ်းလႆႈ ပိင်ႇၺႃႇၺၢၼ်ႇၵေႃႈ တေမူတ်းတေသႂ် တေၸႅင်ႈလႅင်းပၢင်ႇၵႂႃႇ ဝၼ်းတႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢင်းၼႆႉ ၸႃႉၸိူဝ်းၼႆႉ တေတႆႈပၼ်တူဝ်ၸဝ်ႈၵဝ်ႇ တႆႈပၼ်ပေႃႈမႄႈ တႆႈပၼ်ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် တႆႈပၼ်ၺႃႇတိၵႃႇ။ ၶဝ်မီးတၢင်းၶိုၼ်ႈယႂ်ႇၼေႃႈ၊ ၽူဝ်မေးမေႃးမေးၵၼ်ယူႇတႃႇသေႇၼေႃႈ၊ လုၵ်ႈလၢင်းလုၵ်ႈလၢၼ် ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးၼေႃႈ၊ ဢမ်ႇလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇၼေႃႈ။ ၸႃႉၸိူဝ်းၼႆႉ ၶႅၼ်းတေႃႈတႆႈပၼ် ၼႂ်းဝၼ်းလိူၼ် 10 မူၼ်း ပီႈၼွင်ႉႁဝ်းၶႃႈ။ ဢၢင်ႇၵႃႇ တီႈ 17 ၼႆႉၼေႃႈ၊ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ပၢႆပေႃးဝၼ်းမိူဝ်ႈၼႆႉ ၵမ်းတေသပ်းလႅင်းၼႄပၼ် လွင်ႈၽၵ်းတူဝၢင်းႁိူၼ်း ထႅင်ႈဢိတ်းၼိုင်ႈၶႃႈ။ ဝၼ်းၼၼ်ႉ ဢၼ်ၼႆႉႁေႃးၵႂႃႇယဝ်ႉ ဢမ်ႇပႆႇတၼ်းသုတ်းသဵင်ႈ ၵေႃႈမီးပေႃႈလဵင်ႉမႄႈလဵင်ႉ တွင်ႈထၢမ်ၶဝ်ႈမႃးထႅင်ႈ ၵေႃႈတေသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတီႈတိတ်းတၢမ်းၼၼ်ႉၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈပဵၼ်တႆးၵေႃႉတႆးသေႇၵေႃႈ ယွၼ်းၶဝ်ႈမႃး တီႈတႆးထႆး 198။ ပေႃးပႆႇတႆးၵေႃႉတဵမ်ယဝ်ႉၼႆၵေႃႈ ၼဵၵ်းတီႈတိတ်းတၢမ်းၼၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၵျႃႇသပတေး ဝၼ်းၽတ်းတီႈ 5 ပီႈၼွင်ႉတႆးႁဝ်းၶႃႈ လိူၼ် 10 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မိူဝ်ႈၼႆႉ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းမိူဝ်ႈၼႆႉ ဢလူဝ်းလူဝ်း ႁူပ်ႉထူပ်းၺႃးဝၼ်းၵဝ်ႈၵွင်ပႃးထႅင်ႈ။ ပေႃးပဵၼ်ဝၼ်းၵဝ်ႈၵွင်ၼင်ႇၼႆ ဢမင်ႇၵလႃႇမႃႇသႃႇ ပၢင်သွမ်းၽင်ၽီၽဝ်ၽီ ပိူၼ်ႈလီႁဵတ်းလႃးလႃး ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း မၼ်းတေႁဵတ်းႁႂ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ် ပဵၼ်ဢၼ်လူႉႁၢႆတၢႆၸွမ်းၵၼ်ၵႂႃႇ။ မွင်ၵေႃႉၵေႃႈၵမ်ႉ ၵေႃႉၵေႃႉၼၼ်ႉပဵၼ် ၵေႃႉၼၼ်ႉၵေႃႈၶဝ်ႈႁူင်းယႃ ၵေႃႉၼၼ်ႉၵေႃႈဢွၵ်ႇ ၶဝ်ႈဢွၵ်ႇဢွၵ်ႇယူႇတႃႇသေႇၼၼ်ႉၼေႃႈ။ ဝၼ်းၵဝ်ႈၵွင် ပိူၼ်ႈထိုင်လႄႇၵၼ်ၶိုင်ပွင် ႁႂ်ႈမီးမႃႇသႃႇပၢင်သွမ်ႈ ၽင်ၽီၽဝ်ၽီၶႃႈ။ မိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ မိူဝ်ႈၼႆႉဢေႃႈ။ မိူဝ်ႈၼႆႉ မၼ်းမွႆႈလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင်။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႆႇဢေႃႈ။ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ဢမ်ႇလီႁဵတ်းၶႃႈ။ ၵူၺ်းၼႃႇဝႃႈ ပေႃးဢဝ်ၵႆႇတူဝ်တၢႆ လဵင်ႉၸဝ်ႈတီႈၸႃႉၸိူဝ်းၼႆႉ ပေႃးပဵၼ်ၼႂ်းဝႃႇ ၶွင်လိပ်းၶွင်ၶႅဝ်ၼႆႉ ဢမ်ႇပႆႇလီလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈၼေႃႈ။ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ။ ပူႇသိၼ်ၼၢႆးသိၼ် ၵႂႃႇၵၢၼ်ၵႂႃႇၵျွင်း ၵႂႃႇၼွၼ်းၵၢၼ်ၼွၼ်းၵျွင်း တႆႈတီႈၵၢၼ်တီႈၵျွင်း တီႈၼႃႈၵွင်းမူး လႆႈၶႃႈ။ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇ ပၼ်တၢင်းၶိုၼ်ႈယႂ်ႇ ပၼ်တၢင်းၵတ်းယဵၼ် ပၼ်တၢင်းမၢၵ်ႈမီး ပၼ်တၢင်းမၢၵ်ႈမီးမၼ်ႈၵိုမ်း ပၢၼ်ပဵၼ်ၵူၼ်း ဢမ်ႇလႆႈယႃႉတဝ်ႈၵဝ်းတေႃႇၽႂ်လႂ်။ ၼႆႉသၢႆမႁႃႇမဵတ်ႉတႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း။ ၵူၺ်းၼႃႇဝႃႈ ထႅင်ႈသဵၼ်ႈသၢႆမၢႆတၢင်းၼိုင်ႈၼၼ်ႉ ၸိူဝ်းၸႃႉဢဵၼ်းဢၼ်တီႈတေၵူတ်ႉဢဝ်ၽူဝ်ဢဝ်မေးတေႃႇၵၼ်ၼႆႉ တေယႃႉၼႃႈႁိူၼ်းတႃယေးပိူၼ်ႈၼႆႉ တေယႃႉဢုၵ်ႉၸႃႇပိၵ်ႉၸေး ၼႃႈၵၢၼ်လုၵ်ႈလၢင်းလုၵ်ႈလၢၼ်ပိူၼ်ႈၼႆႉ ႁၼ်ပိူၼ်ႈႁၵ်ႉၵၼ်ပႅင်းၵၼ်လီ ၶွႆပိူၼ်ႈ ၶႂ်ႈမၢပ်ႇဢဝ်ၽူဝ်ပိူၼ်ႈ ၶႂ်ႈငိတ်ႈဢဝ်မေးပိူၼ်ႈ ၶႂ်ႈငိတ်ႈဢဝ်ပိၵ်ႉၸေး ယႃႉတဝ်ႈတေႃႇပိူၼ်ႈ ဢၼ်ၼၼ်ႉ ႁဝ်းတေတႃႇၵႂႃႇတႆႈတီႈၵၢၼ်တီႈၵျွင်းၼႆႉ ပိူၼ်ႈဢမ်ႇႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၼႆႉ ၸိူဝ်းၸႃႉႁဵတ်းႁင်းၵၼ် ၸွင်ႇႁၼ်ၶႃႈ။ ဢလူဝ်း ၵႂႃႇတႆႈၽႅဝ်ၼႂ်းပႃႇႁဵဝ်ႈပုၼ်ႉဝႃႈ တီႈၵႃႈႁဵဝ်ႈ တီႈပိူၼ်ႈလီတႆႈၼၼ်ႉဝႃႈ တႆႈတိၼ်ၶူဝ်လႆဝႃႈ ၸႃႉၸိူဝ်းၼႆႉ ဢၼ်ၼၼ်ႉ ပိူၼ်ႈႁဵတ်းႁင်းၵၼ်လူး။ ၵူၺ်းၼႃႇဝႃႈ ၵေႃႉတီႈႁဵတ်းၼႆႉၵေႃႈ ပိူၼ်ႈလႆႈယူႇသဝ်းလၢႆလၢႆ ပီႈၼွင်ႉႁဝ်းၶႃႈ။ တႃႇတီႈတေမီးၽူဝ်တီႈလီ မီးမေးတီႈလီ လုၵ်ႈလၢင်းတီႈလီ ပၢၼ်ပဵၼ်ၵူၼ်း တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ယၢပ်ႇၼႃႇ။ ၽႂ်လႆႈယူႇသဵၼ်ႈသၢႆမၢႆတၢင်း ၸႃႉၸိူဝ်းၼၼ်ႉ ၵွပ်ႈဢီႈသင်ဢႃႈ ၵွပ်ႈပိူဝ်ႈႁဵတ်းႁင်းပိူၼ်ႈလူး ၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၵၼ်လူး မၼ်းၵေႃႈႁဵတ်းႁႂ်ႈၽႂ်ယူႇၸမ်လႆႈၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သၢႆပိၵ်ႉပႃး သၢႆပိၵ်ႉၼႆႉ ပၢတ်ႇဢမ်ႇၶဝ်ႈ ထိူဝ်ဢမ်ႇၶဝ်ႈ ယိုဝ်းဢမ်ႇၶဝ်ႈ ၸႃႉၸိူဝ်းၼႆႉလူး။ ယဝ်ႉ ငိုၼ်းၶမ်းလူး ၸွင်ႇတေၶဝ်ႈလႆႈ ယႃႇပေႃး ပီႈၼွင်ႉႁဝ်းၶႃႈ။ တေၵိၼ်တေယမ်ႉ ၶႂ်ႈလႆႈႁၢင်ႈမႃးၵေႃႈ တေလႆႈၸီႉလႆႈၸူၼ်ဢဝ် ၼၼ်ႉႁၼ်မႃးယဝ်ႉလူး တၢင်းမိူင်းတႆးႁဝ်း မိူဝ်ႈပူၼ်ႉမႃး။ ၵူၺ်းၼႃႇ မိူဝ်ႈလဵဝ်မဵဝ်းဝႃႈ ပီႈၼွင်ႉႁဝ်းၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ ၵမ်ဢေႇဢေႇယဝ်ႉၶႃႈ ၵမ်ၼမ်ၼမ် မၢၵ်ႇႁူမၢၵ်ႇတႃ ပွင်ႇၸႅင်ႈလႅင်းလီ ႁူငိုၼ်းႁူၶမ်း တႃငိုၼ်းတႃၶမ်း မုင်ႈႁၼ်တၢင်းၶိုၼ်ႈယႂ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈယဝ်ႉ။ ဢဝ်ၽူဝ်ဢဝ်မေး တႄႇၼႃႈႁိူၼ်းတႃယေးၵေႃႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ ၽူဝ်လႄႈမေး မေးလႄႈၽူဝ် ႁၵ်ႉၵၼ်ပႅင်းၵၼ် ဢမ်ႇတႅၵ်ႇဢမ်ႇယၢႆႈ ဢမ်ႇမႆႈပဵၼ်ႁၢင်ႈပဵၼ်မၢႆႈၵၼ်ၼႆၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း။ ပေႃးၸိူင်ႉၼင်ႇၼၼ် ပေႃႈထဝ်ႈမႄႈထဝ်ႈ သြႃႇသမႃး ပူႇသိၼ်ၼၢႆးသိၼ် တီႈလႆႈတွင်ႈထၢမ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉ တႆႈတီႈၵၢၼ်တီႈၵျွင်းလႆႈ ဢမ်ႇပဵၼ်သင်ၶႃႈ။ တီႈၸဝ်ႈမိူင်းၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸဝ်ႈမိူင်းၼၼ်ႉ ပိူၼ်ႈလူလွမ်လုမ်းလႃး ၼႃႈဝၢၼ်ႈၼႃႈဢိူင်ႇ ၼႃႈတူင်ႇဝဵင်းၸႄႈဝဵင်း ပၼ်ႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း မိူဝ်ႈၼႆႉလႆႈလီၼႃႇၶႃႈ။ ပဵၼ်ဝၼ်းၵဝ်ႈၵွင်ပႃး 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းပႃး ဢလူဝ်းလူဝ်း တၢင်းႁိူဝ်ႈပိုင်ႈသႂ် ၽႃႉတီႈသႅင်ႇၵေႃႈ ၶိတ်ႇတူၵ်းသႂ်ႇ ၼင်ႇပၢတ်ႈ 6 6 ပၼ်ၶိုၼ်ႈထႅင်ႈ။ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇ ၼင်ႇပၢတ်ႈ 13 ၸိုဝ်ႈဝႃႈ ၽူႇမိပလေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈ ၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၼႃႇၼေႃႈ ပေႃႈလဵင်ႉၼေႃႈ တၢင်းမႄႈတႅင် လႄႈ ဢမျၢတ်ႈထႅင်ႈဢေႃႈ ပေႃႈၸေးလေး သိုဝ်ႉႁူဝ်သွင်းၶႃႈ လႆႈၶၢႆႁူဝ်လၢၼ်ႉၶႃႈ ၼႃႇၼေႃႈ။ ပိူၼ်ႈလႆႈၶၢႆ ႁဝ်းလႆႈၶၢႆ၊ ပိူၼ်ႈလႆႈသိုဝ်ႉ ႁဝ်းလႆႈသိုဝ်ႉ၊ ပိူၼ်ႈဢိုပ်း ႁဝ်းမီးၵိၼ်ၶႃႈ။ ပိူၼ်ႈတူၵ်းယၢပ်ႇတူၵ်းၵိၼ်း ႁဝ်းမီးတၢင်းသႃႇယႃႇသိူဝ်းၸႂ်ယူႇၶႃႈ။ ႁဝ်းၵျၢင်ႉလီၵမ်လီတႃႇသေႇၶႃႈ။ တႆးၵေႃႉၵေႃႈ ၸူဝ်းၶဝ်ယဝ်ႉၶႃႈ၊ ၶဝ်တိုၵ်ႉၶဝ်ႈမိူင်းထႆးမႃး ၼၼ်ႉၼေႃႈ။ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ၶူဝ်ငိုၼ်းႁၢဝ်းၶမ်းၼေႃႈ။ ၽိတ်ႈမွၵ်ႇလၢတ်ႈပၼ် ႁႂ်ႈၵႂႃႇပုၵ်ႉၸေႃႇၶွင်တႄႉတႄႉ။ ယူႇတၢင်းၼႆႉဢေႃႈ တေပုၵ်ႉၸေႃႇလႆႈတီႈလႂ်၊ ယူႇတၢင်းၼၼ်ႉဢေႃႈ တေပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈလႂ်။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၵူႈမိူဝ်ႈၵူႈဝၼ်းလႄႈ ဢမ်ႇၼၼ်ၵေႃႈ တွင်ႈထၢမ်တိူင်ႇပၢင်ႇ ဢုပ်ႇဢူဝ်းလႅၵ်ႈလၢႆႈ ပၢႆးႁူႉပၢႆးမေႃတေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၶႃႈႁဝ်း ပေႃႈၸေးလေးလႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၼဵၵ်းၵႂႃႇၼႂ်းၽူင်း ၼဵၵ်းၵႂႃႇၶွမ်ႇပိဝ်ႇတႃႇ မၢႆၽူင်းၶႃႈႁဝ်းၵေႃႈ ၶိုၼ်ႈမႃးတဵမ်ၼႂ်းၼႃႈၽူင်းၼၼ်ႉယဝ်ႉ။ လုၵ်ႈဢွၼ်ႇၶိုင်ပွင်ပၼ် မိူဝ်ႈလဵဝ်ၼႆႉၼေႃႈ။ ၼဵၵ်းႁႃဝႃႈ ပေႃႈၸေးလေးပၢၼ်ၵဝ်ႇၵေႃႈလႆႈ မၢႆၽူင်းပေႃႈၸေးလေးပၢၼ်ၵဝ်ႇၵေႃႈလႆႈ မၼ်းၵေႃႈတေၶိုၼ်ႈမႃး။ ႁဝ်းၵေႃႈ ၼဵၵ်းမႃးၸွမ်းမၢႆၽူင်းၼၼ်ႉ မီးလွင်ႈႁင် တီႈတေတိုင်ပၢင်ဢုပ်ႇဢူဝ်း တီႈတေသင်ႇသွၼ်သုင်းမႃႉ ဢေႃးဝႃႇတပၼ်ၶႃႈႁဝ်းလႄႈ တီႈတေမီးလွင်ႈလီလီ ဢုပ်ႇဢူဝ်းတိုင်ပၢင် လႅၵ်ႈလၢႆႈတေႃႇၵၼ် ဢုပ်ႇၸွမ်းၵူႈၵေႃႉၵေႃႉၶႃႈ ပီႈၼွင်ႉႁဝ်းၶႃႈ လုၵ်ႈဢွၼ်ႇၵူၼ်းလူင် သြႃႇသမႃး ဢုပ်ႇၸွမ်းၵူႈၵေႃႉၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တီႈလႆႈတႆႈလီၼႃႇၼေႃႈ ၸိူဝ်းၸႃႉလႆႈၶၢႆလႆႈဢမျၢတ်ႈတီႈလိၼ်ၵေႃႈ ၽႄပဵၼ်သၢမ်ပုၼ်ႈၶႃႈၼႃႇ ပေႃႈလဵင်ႉမႄႈလဵင်ႉ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇသေလႄႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ႁူႉၸၵ်းႁွမ်သိမ်းၵဵပ်းငိုၼ်း ပဵၼ်ငိုၼ်းပဵၼ်ၶမ်း ပဵၼ်တီႈလိၼ်တီႈႁိူၼ်းတီႈယေး တီႈမၼ်းပိတ်ႉၸေး တီႈမၼ်းတေမီးၵႃႈၶၼ်တၢၼ်ႇၽူဝ်းမၼ်း ယႂ်ႇလူင်ၵႂႃႇၼႃႇ ၸူမ်းၸွမ်းၶႃႈ။ မိူၼ်ၼင်ႇ တၢင်းမႄႈတႅင် ပီႈၼွင်ႉတၢင်းမႄႈလိမ်းပႃး သိုဝ်ႉမႃးႁူဝ်သွင် တမ်ႈပႆႇလႆႈ 5 ပီဢႃႉ ပိူၼ်ႈၶၢႆလႆႈပဵၼ်ႁူဝ်လၢၼ်ႉပုၼ်ႉ ပီႈၼွင်ႉႁဝ်းၶႃႈ။ မၼ်းမီးႁႂ်ႈမၼ်းႁူႉၶႃႈလႄႈၼေႃႈ ပေႃးမေႃၶိုင်ပွင်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လွင်ႈၽုၵ်ႇသွမ်ႈ ဢူဝ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇ မေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ မေႃဢုပ်ႉပိူင်ႇၼႃႈႁိူၼ်း မေႃဢုပ်ႉပိူင်ႇၼႃႈၵၢၼ်ၼႃႈဝၢၼ်ႈ ၼႃႈတၢင်းမၢၵ်ႈမီးၸီးပွႆးယေးႁဝ်း မိူဝ်ႈၼႆႉ သူးတွင်းတိုင်လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈဢုပ်ႉပိူင်ႇဢၼ်ဝႃႈၼၼ်ႉ တေဢမ်ႇလႆႈမီးလေႃးၽ တေဢမ်ႇလႆႈမီးတေႃးသ တေဢမ်ႇလႆႈမီးမေႃးႁ။ ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ၸွင်ႇၵွႆႈယူႇၸွမ်းႁဝ်းလႆႈ။ ပေႃးႁဝ်းပဵၼ်ၽူႈယႂ်ႇၵူၼ်းလူင်ဝႃႈ ဢွၼ်ႁူဝ်ထူဝ်းၼႃႈႁိူၼ်းတႃယေး တၢင်းမၢၵ်ႈမီးၸီးပွႆးယေး ဢူဝ်ႈ ပဵၼ်ၵူၼ်းၸႂ်ႉတေႃးသယူႇတႃႇသေႇ ဢမ်ႇမီးၽႂ်လႂ်ၶၢမ်ႇလႆႈယူႇၸွမ်းႁိုင်လႆႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ သူးတွင်းတိုင်ၼေႃႈ တၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ် မၼေႃးၵၢမ်ႇမၢၵ်ႇႁူဝ်ၸႂ် ႁႂ်ႈမၼ်းႁိူဝ်ႈႁိူင်းပိူင်းသႂ် တေႁဵတ်းတေႁၢင်ႈ တေသၢင်ႈတေပွင် ဢမ်ႇဝႃႈတူၵ်းထွင်ႇယူႇဝၢၼ်ႈမိူင်းလႂ်ၵေႃႈယဝ်ႉ ၼင်ႇႁိုဝ်သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၵႄႈၵၢင်မၢၵ်ႇႁူဝ်ၸႂ် ၶိုင်ပွင်ၶိုၼ်ႈယႂ်ႇမၢၵ်ႈမီး မၼ်ႈၵိုမ်းၵၼ်ၵႂႃႇၼႃႇဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လႆႈလီၶႃႈ။ ပၢႆပေႃးၸိူဝ်းၸႃႉလႆႈသိုဝ်ႉလူတ်ႉလႃႈၵႃးၶီႇၵၼ် ဢဝ်ငိုၼ်းဢဝ်ၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း ၸႃႉၸိူဝ်းၼႆႉ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ် ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸွင်ႇၵွႆႈၽိတ်ႈပၢင်းၵႂႃႇဝႆႈပၼ် ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ယူႇတီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး လႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းသႃလပီးဝႃႈ တၢင်းၼွင်ႁွႆဝႃႈ ပႃႇလႅတ်ႇဝႃႈ ႁၢင်လူင်ဝႃႈ လွႆၶမ်းဝႃႈ ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၶႃႈ။ ၸမ်ၼႃႇ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈလႆႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၼၼ်ႉ ႁႂ်ႈပၢင်းၶိုၼ်ႈ ၼႂ်းဝၼ်းလိူၼ် 10 မူၼ်းၶႃႈၼႃႈ။ ဢၢင်ႇၵႃႇပဵၼ်ဝၼ်းႁႅင်း ပဵၼ်ဝၼ်းၵဝ်ႈၵွင်ပႃးထႅင်ႈ ဢလူဝ်းလူဝ်းလူဝ်း ၶႅမ်ႉၼႃႇ။ လိူၼ် 10 မူၼ်းပီၼႆႉ လႃႇဝီႇတဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်းမဵတ်ႉပုင်ႇႁၢင်ႈ ၶႅပ်းႁၢင်ႈၵူဝ်းၵႂႆႇ ဝႆႉတီႈၶဵင်ႇၽြႃးၼႆႉ ၼႂ်းလူတ်ႉလႃးၵႃးၶီႇၼႆႉ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ဝႆႉၵိုၵ်းပၼ်လုၵ်ႈပၼ်လၢင်း ၶဝ်လူင်းဢလၢင်းလွင်ႈလႂ် ၼင်ႇႁိုဝ်ၶဝ်တေလႆႈၸဵဝ်းဢွင်ႇ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ် တွင်ႈထၢမ်တီႈၼၼ်ႈ။ ဢမ်ႇတၼ်းၶိုတ်းပိူၼ်ႈၵေႃႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈလႆႈ ဢမ်ႇၼၼ် မၢႆတွင်းဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈလႆႈ။ ဢူဝ်း ၶႂ်ႈပုၵ်ႈၸေႃႇ ၼိုင်ႈသူဢေႃႈ သွင်သူဢေႃႈ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတၢင်းဝဵင်းလမ်းပုၼ်းၶႃႈ ဝၢၼ်ႈထိဝၢၼ်ႈထ ဝၢၼ်ႈႁူင်ႉ ပီႈၼွင်ႉပႃႇသၢင်း ဝၢၼ်ႈႁူင်ႉ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မႄႈလိမ်း မႄႈတႅင် ၵႂႃႇတီႈဝၢၼ်ႈၵျေႃႇလႄး တီႈ တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄႈ ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵွႆႇ ၽႂ်ၸပ်းတဵၼ်းတႆႈလႆႈ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇ တီႈၼမ်ႉမေႃႇ 20 ဝႃး တီႈဢၼုသဝလီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 10 မႂ်ႇ မီးၵျႃႇသပတေး ဝၼ်းၽတ်းတီႈ 5 ဝၼ်းမိူဝ်ႈၼႆႉ၊ ဝၼ်းၸၼေႇ ဝၼ်းသဝ်တီႈ 7၊ တၼင်းၼူၺ်ႇ ဝၼ်းတိတ်ႉတီႈ 8၊ ဢင်ႇၵႃႇ ဝၼ်းၵၢၼ်းတီႈ 10၊ ၵျႃႇသပတေး ဝၼ်းၽတ်းတီႈ 12၊ ၸၼေႇ ဝၼ်းသဝ်တီႈ 14၊ တၼင်းၼူၺ်ႇ ဝၼ်းတိတ်ႉတီႈ 15၊ တၼင်းလႃႇ ဝၼ်းၸၼ်တီႈ 16၊ ယဝ်ႉၵေႃႈ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 17 လိူၼ် 10 မူၼ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ တီႈၶႅမ်ႉလီၼႃႇ ပဵၼ်ဝၼ်းႁူဝ်ၶဝ်ႈပႃးၼၼ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 15 လိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ ၸိူဝ်းၸႃႉဝႃႇသၼႃႇထိုၵ်ႇၵုသူဝ်ႇထိုင် ၵဵဝ်ႇလွင်ႈသိုဝ်ႉထီႇထူဝ်းထီႇၵၼ်ၵေႃႈ တႆႈဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းႁူဝ်ၶဝ်ႈပႃး 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းပႃး။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵွႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပူႇၸေႃႇတီႈၼၼ်ႈ။ တၢင်းမိူင်းပၢဝ်ႉ ပူႇၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈၼၼ်ႉၶႃႈ။ ပဵင်းလူင်လၵ်းတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ မိူဝ်းပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမုင်ႈပွၵ်ႉ သၼ်ယွမ်ႇ သၢမ်ပူး မိူဝ်းတီႈသၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးဢွင်ႇၶမ်း ထႅင်ႈပုၵ်ႈၼိုင်ႈၶႃႈ။ ဝူတ်ႈဢွၼ်ႁဝ်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တီႈၼႂ်းၸႄႈလၵ်းၵပ်းၼႃႈ ၸႂ်ၼၢင်းၼွင်ႉယူႇတီႈႁိမ်းၵႆ ၵေႃႈသမ်ႉၵေႃႈ ၼၢင်းၼွင်ႉႁၵ်ႉၵၼ်ၵႆ ၵေႃႈၵေႃႈပီႈ တီႈၶွင်ၵေႃႈၵၼ်ၵႆၵေႃႈလႄႈ ပီႈၼႆႉၵေႃႈ ႁၵ်ႉၼၢင်းဝႆႉယူႇ ၸႂ်ၼၢင်းၵေႃႈ ဢမ်ႇၸၢင်ႈၶပ်ႉလႆႈ ၵႃႈၼိူဝ်ၵႃႈ မီးၵႂၢမ်းမၢႆၼၢင်းဝႆႉယဝ်ႉ ဢူဝ်ႈ ၵေႃႈပီႈ လူႇလႄႈ ၶႂၢင်ႉႁႂ်ႈယူႇဝႆႉၼႂ်းၸႂ် ဢေႇဝႃႇ တပူင် တပူင် တီႈၸႂ်ဢမ်ႇၸၢင်ႈမိူဝ်းၵၼ်ၼၢင်း ထိုင်ဝႃႈ ၵၼ်ၼႆၵေႃႈ ပူၼ်ႉၵႃႈပူၼ်ႉ တီႈယၢမ်းယွၼ်းဢွၼ်ႇၸေႇ ၵွင်ႈၵၼ် ဝူတ်ႈဢွၼ်ႇႁဝ်း ၵၢပ်ႈၼႆႉတႄႉ ၵၢမ်ႇၸႂ်ႁၢႆႉၼႃႇ လိၼ်ၼၢင်းတႄႉ ၸၢင်ႈလိၼ်ၼၢင်းၼႆႉ ၵေႃႈလႆႈလႄႈ ၼၢင်းၶိုၼ်းဝႆႉႁၵ်ႉၸႂ်ၼေႃႈ။ ဢူဝ်ႈ ၶႃႈပီႈ ၵူႈလႄႈ ယွၼ်ႉႁူမ်ၸူး ၸွမ်းၵၼ် ဝူတ်ႈဢွၼ်ႇႁဝ်း ၸၢတ်ႈၼႆႉတႄႉ ၵၢမ်ႇပႄႉႁၢႆၼႃႇ ၶိုၼ်းၼၢင်းတႄႉ ၸၢင်ႈၼၢင်းငၢႆး မိူဝ်ႈလႂ်လႄႈ ၼၢင်းၶိုၼ်းဝႆႉႁပ်ႉၸႂ်ၼေႃႈ။ ဢူဝ်း ၸႂ်ပီႈ လူလႄႈ ႁွင်ႉႁႆႈႁႃၼၢင်းၵေႃႉလဵဝ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ဝူတ်ႈဢွၼ်ႇႁဝ်း ပီႈၼွင်ႉႁဝ်းၶႃႈ ၸၢႆးဢွင်ႇၶမ်း ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း ဝႃႈယိင်းလႄႈၸၢႆး ၸၢႆးလႄႈယိင်းလူး မွင်ၵေႃႉပၢၼ်ပဵၼ်ၵူၼ်းၼေႃႈ။ ဢူဝ်း လႆႈႁၵ်ႉလႆႈပႅင်း ၵေႃႉလႂ်ၵေႃႈႁၵ်ႉ မႂ်ႇမႂ်ႇ ပေႃးဝႃႈၺႃးၽႂ်လႂ် တေယႃႉမၢၵ်ႇႁူဝ်ၸႂ်ပႅတ်ႈၼႆၵေႃႈ မွင်ၵေႃႉၵေႃႈ လႆႈပၢႆႈၶိုၼ်ႈၵၢၼ်ၶိုၼ်ႈၵျွင်း ၵႂႃႇပဵၼ်မုၼ်ၸဝ်ႈ တေႃႇၸူဝ်ႈတေႃႇပၢၼ်ပုၼ်ႉၼေႃႈ။ မွင်ၵေႃႉၵေႃႈ လႆႈၵႂႃႇပဵၼ်ၼၢႆးၶၢဝ် ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၢၼ်ပဵၼ်ၵူၼ်း မွင်ၵေႃႉၵေႃႈ လႆႈယူႇယၢၼ်ၵႆ ၽြႃးတြႃးသင်ႇၶႃႇၵေႃႈ ယႃႉၵႂႃႇၵူႈတီႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ဢမ်ႇၸႂ်ႈလႆႈဝႃႈ ၼၢင်းယိင်းၵူႈၵေႃႉၵေႃႈ ပဵၼ်ၵူၼ်းလီတင်းသဵင်ႈ ဢမ်ႇၸႂ်ႈ၊ ၵူၼ်းၸၢႆးၵူႈၵေႃႉၵေႃႈ ပဵၼ်ၵူၼ်းလီတင်းသဵင်ႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်း သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မေႃၸႂ်ႉပိင်ႇၺႃႇၺၢၼ်ႇ တေတႅပ်းတတ်းၸႂ်ဢဝ်မႃးပဵၼ်ၽူဝ် တေတႅပ်းတတ်းၸႂ်ဢဝ်ၽႂ်မႃးပဵၼ်မေး တေၼႃႈႁိူၼ်းတႃယေးၼၼ်ႉၵေႃႈ ပိူၼ်ႈမေႃလိူၵ်ႈမေႃယွႆးၵၼ်လူး။ ၵူၼ်းတီႈပိူၼ်ႈလၵ်းလႅမ် တီႈပိူၼ်ႈႁႃပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ၵေႃႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၼႆၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈလႆႈတွင်ႈထၢမ်ၵၼ် ထိုင်ယဝ်ႉသေၶျွင်ႈသေၶျႃႇ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇလႆႈတီႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ တႃႇတီႈတေတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႂ်ႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ ယူႇတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉ လႄႈလႂ်ပၢတ်ႈလႂ် ၼင်ႇႁိုဝ်ႁဝ်းၶႃႈ တေလႆႈဢမျၢတ်ႈၼမ်ႉတွၼ်းၽွၼ်းလီ တီႈႁဝ်းမီးၵၢင်တၢင်းသတ်ႉထႃႇ မီးၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၶမ်ႈၼႂ်လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႆႇတႂ်ႈ ၶွင်တႄႉတႄႉယဝ်ႉ လႄႈလႂ်ပၢတ်ႈလႂ် ၵုင်ႇၵုၼ်းမုၼ်ငဝ်း ႁႂ်ႈမျႃႉႁႂ်ႈထွၵ်ႇ မျွၵ်ႉပၼ်ႁဝ်းၶႃႈ ယူႇလီမၢၵ်ႈမီး ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽၵ်းတူႁိူၼ်း ၽၵ်းတူဝၢင်းႁိူၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈတေၶဝ်ႈၼႂ်းဝၢင်းႁဝ်း ဢမ်ႇဝႃႈဝၢင်းသူၼ်ၵေႃႈယဝ်ႉ ဝၢင်းႁိူၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပိူၼ်ႈၶႆႈၵၼ်ယူႇၵၼ် ၸေႇၸေႇမေးမေး ၽူဝ်မေး ယူႇၵိၼ်ၸွမ်းၵၼ် လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ဢမ်ႇတိုဝ်ႈတၼ်းဝႃႈယၢၵ်ႈဝႃႈယၢပ်ႇ ၸႃႉၸိူဝ်းၼႆႉၼေႃႈ။ ၽၵ်းတူဝၢင်းႁိူၼ်း ၽၵ်းတူလူင်ၼႆႉ တီႈပိူၼ်ႈတေၶဝ်ႈ ဢမ်ႇဝႃႈၼႃႈၽၢႆႇတၢင်းလႂ်ၵေႃႈယဝ်ႉ ပိူၼ်ႈႁဵတ်းပဵၼ်ၽၵ်းတူလူင်ယူဝ်းယူဝ်း ပိူၼ်ႈႁဵတ်းၽၵ်းတူလဵၵ်ႉဢွၼ်ႇထႅင်ႈ။ ၵူၺ်းၼႃႇ ၼႂ်းမိူင်းထႆးလၢႆတီႈ လႆႈႁၼ်ၶႃႈ ပီႈၼွင်ႉႁဝ်းၶႃႈ မီးၽၵ်းတူလူင်ယဝ်ႉ မီးၽၵ်းတူဢွၼ်ႇ တႃႇၵူၼ်းပႆၶဝ်ႈပႆဢွၵ်ႇၼၼ်ႉၼႃႇ။ ႁိူၼ်းလႂ်လႆႈႁဵတ်းၼင်ႇၼႆၼႆႉ ၵေႃႈပွင်ႇဝႃႈ ၵမ်းၽူဝ်ၵႂႃႇမီးမေးထႅင်ႈ ၵမ်းမေးၵႂႃႇလဵၼ်ႈၸူႉထႅင်ႈ ၽႂ်မီးၽၵ်းတူသွင်ဢၼ်ၼင်ႇၼႆၼႃႇ ပီႈၼွင်ႉႁဝ်းၶႃႈ ၽႂ်တေႁဵတ်းဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈမွင်ၵေႃႉ ၽူဝ်ဢမ်ႇသိုဝ်ႈယူဝ်းတေႃႇမေး မေးဢမ်ႇသိုဝ်ႈယူဝ်းတေႃႇၽူဝ် မၼ်းၵေႃႈတေႁဵတ်းႁႂ်ႈလႆႈ ၼၼ်ႉၶႃႈလူး။ ၽၵ်းတူလူင် ၽၵ်းတူဢွၼ်ႇ ယူႇၽၢႆႇလဵဝ်ၵၼ် ယူႇႁိမ်းၵၼ် ၸႃႉၸိူဝ်းၼႆႉ ၶိူဝ်းတႆးႁဝ်းပိူၼ်ႈဢမ်ႇလႄႇၵၼ်ၼေႃႈ။ ယဝ်ႉၵေႃႈ မွင်တီႈသမ်ႉ ႁဵတ်းၼႂ်းၽၵ်းတူလူင်ၼႃႇ တီႈပိူၼ်ႈၸၼ်ဢဝ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽၵ်းတူၶဝ်ႈၼႂ်းဝၢင်း ယဝ်ႉၵေႃႈ မီးၽၵ်းတူဢွၼ်ႇ ယူႇၼႂ်းၽၵ်းတူလူင်ၼႃႇ။ ၽုၺ်ႇၶဝ်ႈၵႂႃႇထႅင်ႈ ႁိူၼ်းလႂ်ႁဵတ်းၼင်ႇၼႆၼႆႉ ႁိူၼ်းၼၼ်ႉၼႃႇ ၵမ်းၵေႃႉၼၼ်ႉ ဢဝ်တၢင်းမႆႈမႃးပၼ် ၵေႃႉၼၼ်ႉ ဢဝ်တၢင်းၶီ ၵေႃႉၼၼ်ႉ ဢဝ်တၢင်းယၢပ်ႇၸႂ်မႃးပၼ်ယူႇတႃႇသေႇ။ ၽူႈဢၼ်ႁူဝ်ထူဝ်းတၢင်းၼႂ်းၼႃႈႁိူၼ်းၼၼ်ႉၼႃႇ ၸဝ်ႈၶွင်ႁိူၼ်း ၸဝ်ႈၶွင်ဝၢင်းၼၼ်ႉ ပေႃးဢမ်ႇမီးတၢင်းသႃႇယႃႇသိူဝ်းၸႂ်လႆႈႁေပွၵ်ႈဢႃႈ ၵမ်းပီႈပီႈၼွင်ႉၼွင်ႉဝႃႈ ၵမ်းယႃႇတိၵႃႇဝႃႈ ၵမ်းလုၵ်ႉၵိၼ်းၸၢင်ႈဝႃႈ ၼၼ်ႉလူး။ ၶိူဝ်းတႆးႁဝ်း ပိူၼ်ႈထိုင်လႄႇႁဵတ်းၽၵ်းတူဢွၼ်ႇဢွၼ်ႇ တီႈယူႇၼႂ်းၽၵ်းတူလူင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းၽၵ်းတူတႃႇတီႈတေၶဝ်ႈဝၢင်းႁိူၼ်းၼႆႉ ၼႂ်းႁႆႈၼႂ်းသူၼ် ၼႂ်းၼႃႈလိၼ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်ၶႂ်ႈၸၢမ်းတူၺ်းႁဵတ်းလႃႈ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢၼ်ၼႆႉပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေတႆႈ ၼႂ်းဝၼ်းလိူၼ် 10 မူၼ်းလႃႇဝီႇတဵင်ႈ ၼႂ်းဝၼ်းဢၢင်ႇၵႃႇ တီႈ 17 ၼႂ်းဝဵင်းလမ်းပၢင်း ပူႇၸေႃႇတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇမေႇထႃႉ တၢင်းႁၢင်ႈၶျတ်းၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင်ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းဝဵင်းၶုၼ်ယူမ်းၼႆၵေႃႈ ပူႇၸေႃႇၵူႈၵၢႆႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃ ဢမ်ႇၼၼ်ၵေႃႈ တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယူင်ႇ ယူႇႁိမ်းႁွမ်းၵၼ်ၼၼ်ႉၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်ဝၼ်း လိူၼ် 10 မႂ်ႇ ၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ႁဝ်းသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ။ တေႁဵတ်းႁႅၵ်ႈဝၼ်းဢွၼ်တၢင်းသုတ်း ဢမ်ႇလီႁဵတ်းလႃးလႃး။ ႁူပ်ႉထူပ်းထိုၵ်ႇၺႃး ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈဝၼ်း ပုတ်ႉထႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃးသွင်လုၵ်ႈဝၼ်းၼႆႉလႃးလႃး။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉ ယႃႉထူမ်ႇၼႃႈလိၼ်၊ ဢမ်ႇလီႁဵတ်းၶႃႈၽီၵိၼ်မူ၊ ဢမ်ႇလီတေၸႃႉသိုဝ်ႉမူမႃးလဵင်ႉပႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင်ၶႃႈ မႃးပူႇၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ မိူင်းတႆးပွတ်းႁွင်ႇဢေႃႈ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉတၢင်းမိူင်းတႆးၼေႃႈ တႆးဝၼ်းလဵဝ်ၵၼ်ၶႃႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 15 ယဝ်ႉၵေႃႈ ဢၢင်ႇၵႃႇ တီႈ 17 လိူၼ် 10 မူၼ်း လႃႇဝီႇတဵင်ႇ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ ပွႆးသွမ်ႈတေႃႇလူင် ပိူၼ်ႈၵေႃႈတေမီးၵၼ်ဝၼ်းၼၼ်ႉၼေႃႈ။ ႁဝ်းတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ၼႂ်းဝၼ်းလိူၼ် 10 မူၼ်း လႃႇဝီႇတဵင်ႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈသူးတွင်းတိူင်ႇ တေဢမ်ႇၽိတ်းၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၸဵဝ်းလႆႈႁူပ်ႉထူပ်းထိုင်ၺႃး ၵျူဝ်းၸႃးလွင်ႈလႂ် ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီး ဢွင်ႇမႅင်ႇမၼ်ႈၵိုမ်းတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လႆႈမႂ်းၼၢင်း ယၢၼ်ၵႆႁိုင်ယဝ်ႉ မႃးႁူဝ်ၸႂ်လႆႈၸိုဝ်ႈ ၸွၵ်းဢဝ်ၼမ်ႉတႃ ယွႆႈယွတ်ႈၸွမ်းၵႅမ်ႈ ၸႂ်ၵမ်းယႂ်ႇ ႁူဝ်ၸႂ်လဵဝ်ၵၼ် ဢႃႇ ပဵၼ်မႂ်းၼၢင်း တီႈၸႂ်ၵေႃႈမႂ်း မႃးႁူဝ်ၸႂ်ၸၢႆးပီႈ ဢမ်ႇႁၼ်ၼမ်ႉၶၢင်ႈ ပီႈဢွၵ်ႇယၢၼ်ၵႆ တႃႇတေလိုမ်းပႅတ်ႈ ႁူဝ်ၸႂ်လဵဝ်ၵၼ်။ ဢူဝ်း ယႃႇပေၼေႃး ၵိုၼ်းမႃးၶေႃႈၶူမ် မႂ်းၼၢင်းႁဵတ်းႁႂ်ႈပီႈ မိူဝ်ႈၼၼ်ႉႁဝ်း